ပဵၼ်ပွၵ်ႈၵမ်းဢွၼ်တၢင်းသုတ်း ႁဝ်းတေလႆႈထူပ်းၵၼ်ၵေႃႈ ပဵၼ်ၵမ်းလိုၼ်းသုတ်းမိူၼ်ၵၼ်ယဝ်ႉ။ သေ မၼ်းၼၢင်းၵေႃႈ ဢၢၼ်းတေပၢႆႈဢွၵ်ႇၵႂႃႇ။ ၶၢဝ်းယၢမ်းၼၼ်ႉၵူၺ်းၼင်ႇၵဝ်ႇ ၸၢႆးသိူဝ်းမၼ်းၵေႃႈ ၸင်ႇလႆႈႁွတ်ႈမႃးထိုင်။ သူပဵၼ်သင်လႃႇၼႆႉ ႁဝ်းမႃးယဝ်ႉဢိူဝ်ႈၼႃႇ မိူဝ်ႈလဵဝ်ၼႆႉ။ သိူဝ်းမၼ်းၵေႃႈ ႁၼ်ၼႃႈတႃမၼ်းၼၢင်း ပေႃးၶႂ်ႈလီလႄႈ ၸင်ႇထၢမ်ဝႃႈ ႁိူၺ်း သူပဵၼ်သင်ၵႂႃႇလႃႇၼႆႉ။ ၵူၺ်းၵႃႈ သူမႃးၼႆႉ မၼ်းတူၵ်းလိုၼ်းၼႃႇ ပူၼ်ႉတီႈယဝ်ႉ။ ဢၢႆႈပႅတ်ႈလႃႇၼႆႉၵေႃႈ သမ်ႉပေႃးတေႁွတ်ႈမႃးထိုင်တီႈႁူင်းၵၢၼ်ၼႆႉယဝ်ႉ။ ၶဝ်ၸိူဝ်းၼႆႉၵေႃႈ ၶိုၼ်ႈမႃးတီႈၼႂ်းလိပ်ႉၼၼ်ႉၵေႃႈ မီးတၢင်းသိူဝ်းလူင်ၶိုၼ်ႈမႃးၼႃႇ။ သူပဵၼ်ဢီႈသင်ၼႆၵေႃႈ လၢတ်ႈႁဝ်းမႃးလႄႈၼႃႇ။ ႁဝ်းတေသပ်းလႅင်းၼႄပၼ်သူၵူၺ်း ပေႃးသူဢမ်ႇပွင်ႇၸႂ်တီႈၼိူဝ်ႁဝ်းၼႆၵေႃႈ။ ၶၢဝ်းယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇဝူၼ်ႉထိုင်ၶိုၼ်း တီႈတႄႉမၼ်း လိၵ်ႈၶဵဝ်ၶဝ်တႅမ်ႈသိုဝ်ႈၼၼ်ႉၵေႃႈ ၸႂ်ႈတႄႉယူႇၼင်ႇၵဝ်ႇ။ ႁဝ်းပဵၼ်ၵူၼ်းၵႅၼ်ႇၶႅင် ၸၢႆးၵေႃႉလႂ်ဢမ်ႇၶႂ်ႈတူၺ်းထိုင်သေတႃႉၼႆၵေႃႈ လွင်ႈတၢင်းႁၵ်ႉဢၼ်ဝႃႈၼၼ်ႉ ႁဝ်းၵေႃႈမုင်ႈမွင်းမႃးတႃႇသေႇမိူၼ်ၵၼ် မိူၼ်ၸိူင်ႉၼင်ႇဢၼ်ၶဝ်လၢတ်ႈၼၼ်ႉၵူၺ်း။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၶဝ်ဢဝ်လွင်ႈတၢင်းႁၵ်ႉမႃးယိုၼ်ႈပၼ်ႁဝ်းယဝ်ႉ။ ၵူၺ်းၵႃႈ သမ်ႉပေႃးတူၵ်းလိုၼ်းၵႂႃႇယဝ်ႉ တေႁဵတ်းၸိူင်ႉႁိုဝ်လႃႇၼႆ ၸၢတ်ႈပၢၼ်ဢွၼ်ႇႁဝ်းၼႆႉ။ ၼႄႈ သူႁဝ်းမႃးတူၵ်းလိုၼ်းဢွၼ်ႇၶႃႈၼၼ်ႉၼိုင်ႈၵူၺ်း သူၵေႃႈဢမ်ႇလူဝ်ႇဝႆႉၼႃႈၸိူင်ႉၼႆၵေႃႈလႆႈယူႇယဝ်ႉ။ သူႁဝ်းႁႆႈသင်လႃႇၼၼ်ႉ မႃးလႄႈ ႁဝ်းၸဵတ်ႉပၼ်ၼမ်ႉတႃသူ။ ၶၢဝ်းယၢမ်းၼၼ်ႉၵူၺ်းၼင်ႇၵဝ်ႇ မႄႈလိင်းၵူၼ်းႁၢင်ႈလီၶဝ်ၼႆႉ ၸင်ႇဝႃႈ ယႃႇပေႁဵတ်းၸိူင်ႉၼၼ်လႄႈၼႃႈ။ ပေႃးတႄႉ သူသုတ်းၵႆၵႆႁဝ်းၼႆႉတႄႉ တေလီဢိူဝ်ႈ။ မႃးတူၵ်းလိုၼ်းၸိူင်ႉၼႆ ႁဝ်းတေႁၵ်းငိုၼ်းလိူၼ်သူ 1 လိူၼ်ၼႃႈ။ ဢေႃႈ ဢမ်ႇပဵၼ်သင် ႁၵ်း 2 လိူၼ်ၵေႃႈလႆႈယဝ်ႉ ႁဝ်းတေဢမ်ႇဝႃႈသင်။ ယၢမ်းၼၼ်ႉ မႄႈလဵင်ႉၵူၼ်းႁၢင်ႈလီၶဝ်ၼႆႉၵေႃႈ ၸင်ႇလႆႈပၢႆႈၽၢတ်ႇဢွၵ်ႇမၼ်းၸၢႆးယူႇယဝ်ႉ။ မၼ်းၸၢႆးၵေႃႈ ပဵၼ်ဢၼ်ဝူၼ်ႉၵႂၢင်သေ ၶမ်ၸႂ်ဝႆႉယူႇ။ မိူဝ်ႈၼႆႉ ႁဵတ်းသင်သူပႄႉပႅၵ်ႇပိူင်ႈလႃႇၼႆႉ။ ယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇလႆႈယိူၼ်ႉၵၼ်ႈၸႂ်သေ လၢတ်ႈၶိုၼ်ႈမႃးဝႃႈ တၢင်ႇပွၵ်ႈမႃး ယႃႇပေမႃးတူၵ်းလိုၼ်းထႅင်ႈၸိူင်ႉၼႆ။ ယဝ်ႉၵေႃႈ ၵဵပ်းလွင်ႈတၢင်းဝူၼ်ႉ ပႅတ်ႈလွၵ်ႇပႅတ်ႈလၢႆသူၼၼ်ႉ ၵဵပ်းဝႆႉသိမ်းဝႆႉၵူၺ်းလႃႈ။ ယႃႇပေမႃးလၢတ်ႈၶေႃႈၵႂၢမ်း ပႅတ်ႈလွၵ်ႇပႅတ်ႈလၢႆ တီႈၼိူဝ်ႁဝ်းၸိူင်ႉၼႆ။ လႆႈဝူၼ်ႉဢီႈသင်တီႈၼိူဝ်သူ။ ပွၵ်ႈၼႆႉတႄႉ ႁဝ်းတေဝၢင်းၶႂၢင်းပၼ်သူလႆႈယူႇ။ တီႈတႄႉမၼ်း ၼႂ်းၸႂ်မၼ်းၼၢင်းတႄႉ ဢမ်ႇၶႂ်ႈဝႃႈၸိူင်ႉၼၼ်သေဢိတ်း။ ၵူဝ်မၼ်းၼၢင်းတေပၢႆႈၽၢတ်ႇဢွၵ်ႇၵႂႃႇယဝ်ႉလႄႈ ၵူဝ်ၸၢႆးသိူဝ်းမၼ်းၵေႃႈ တေၸႂ်ၸပ်းၸႂ်ၸွႆး မိူၼ်ၸိူင်ႉၼင်ႇမၼ်းၼၢင်း ၸႂ်ၸပ်းၸႂ်ၸွႆးမၼ်းၼၢင်းၼၼ်ႉ။ ယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလႆႈဝူၼ်ႉထိုင်ၶိုၼ်း ၶေႃႈၵႂၢမ်းလၢတ်ႈသြႃႇၶဝ်ၼၼ်ႉဝႃႈ ၼၢင်းသိူဝ်းမၼ်းႁၵ်ႉမၼ်းယဝ်ႉၼႆၼၼ်ႉ။ ႁိူဝ်း သြႃႇႁဝ်းၼႆႉ လၢတ်ႈၽိတ်းၵႂႃႇယဝ်ႉယဝ်ႉၼႆမႃး။ လၢတ်ႈဝႃႈ ၶဝ်ႁပ်ႉဢဝ်တၢင်းႁၵ်ႉႁဝ်းၼႆ ႁဵတ်းသင်လၢတ်ႈၵႂၢမ်းပၼ်ၼႆဝႆႉမႃး။ ႁဝ်းလၢတ်ႈသူ ႁဝ်းတွင်းဝႆႉ ၸွင်ႇတွင်းႁိုဝ်။ ဢေႃႈ ႁဝ်းတွင်းဝႆႉယဝ်ႉၶႃႈ။ ပေႃးၸိူင်ႉၼၼ်ၵေႃႈ တူၺ်းထိုင်တူဝ်သူႁဝ်းလီၵူၺ်းလႃႈ၊ ႁဝ်းတေယွၼ်းၵႂႃႇၵွၼ်ႇ။ ၽၢတ်ႇဢဝ်ၵႂႃႇယဝ်ႉမိူဝ်း မႃးႁူဝ်ၸႂ်မႃးၸဵပ်းတင်းၼမ်ႉတႃလႆ ၵႂႃႇယူႇတီႈလႂ်ယဝ်ႉ ႁွပ်ႇႁူဝ်ၸႂ်မႃးၸဵပ်းၽွင်ႈၼမ်ႉတႃလႆ။ ၵႂႃႇလႂ်လႃႇၼႆႉ ႁဝ်းပဵၼ်မႄႈလဵင်ႉသူ ႁဝ်းတေၵႂႃႇတီႈလႂ် ႁဝ်းတေလႆႈလၢတ်ႈၼႄသူ ၵူႈၶေႃႈၵူႈၵႂၢမ်းယူႇႁႃႉ။ သူပဵၼ်ၵူၼ်းႁဵတ်းၵၢၼ်ၸၼ်ႉတႅင်ႇမၼ်းၵူၺ်း။ ၶႂၢင်းပၼ်ဢိတ်းၼိုင်ႈၶႃႈ ၶႃႈတေဢမ်ႇထၢမ်ၼမ်ယဝ်ႉၶႃႈၼႃႈ။ ပေႃးဝႃႈပွၵ်ႈၼႆႉ ႁဝ်းထူပ်းၵၼ်ပဵၼ်ပွၵ်ႈၵမ်းလိုၼ်းသုတ်းယဝ်ႉၼႃႈ။ ၼႃႈယုမ်ႉယူႇၵေႃႈ မၢၵ်ႇႁူဝ်ၸႂ်ႁဝ်းတူၵ်းၼမ်ႉတႃ ႁဝ်းယၢမ်ႈတေလႆႈၽၢတ်ႇယၢၼ် ပႄႉငိၼ်းၽၢၼ် ၸၢႆးမႂ်းတေလႆႈယၢၼ် မွၼ်းမွၼ်းၶွၼ်းမိုဝ်း တွင်ႈတၵ်ႉသင်ထိုင်။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈတူၺ်းၵႂႃႇထူင်လိၵ်ႈမၼ်းသေ ပွၵ်ႈၼႆႉတႄႉ မၼ်းၸၢႆးၵေႃႈ လႆႈတိူဝ်ႉၸႂ်တႄႉၼင်ႇၵဝ်ႇ ဢမ်ႇလႆႈႁဵတ်းမိူၼ်ၼင်ႇမိူဝ်ႈဢွၼ်တၢင်း ဢဝ်ၼမ်ႉယွတ်ႇသႂ်ႇဢွင်တႃၼၼ်ႉ။ ယွၼ်ႉပိူဝ်ႈမၼ်းၸၢႆးႁၢင်ႈႁႅၼ်း ထႃႈတွၼ်ႈတႃႇတေမႃးသွၼ်ပၼ်ၵေႃႉႁၵ်ႉမၼ်းၼႆၼၼ်ႉ။ မိူဝ်ႈမၼ်းၸၢႆးတေမႃးၼၼ်ႉ မၼ်းၸၢႆးႁၼ်မႅၼ်ႈမွၵ်ႇၽၢင်တၢင်းၼၼ်ႉ။ ႁိူဝ်း မွၵ်ႇဢၼ်ၼႆႉၵေႃႈ ၶႂ်ႈႁၢင်ႈလီဝႆႉလႃႇၼႆႉ ႁဝ်းတေၵႂႃႇတွၼ်ႈၵေႃႉႁၵ်ႉႁဝ်းဢိူဝ်ႈၼႆႉ။ ဢဝ်မႃးသေ ဢၼ်တေတွၼ်ႈပၼ်ၵေႃႉႁၵ်ႉမၼ်းၼၼ်ႉၼႆဝႃႈ။ ၵူၺ်းၵႃႈ ဝူၼ်ႉဢမ်ႇထိုင်ဝႃႈ တေလႆႈမႃးတိူဝ်ႉၸႂ်ၸိူင်ႉၼႆၼၼ်ႉ။ ၵႃႇထႃႇဢၼ်ႁဝ်းမေႃဝႆႉယူႇၼႆႉ ႁဝ်းၵေႃႈတေသွၼ်ၶဝ်လႆႈမိူၼ်ၵၼ်ၼင်ႇၵဝ်ႇလူးၼႆႉ။ ဝႆႉဝႃႈပဵၼ်ၶူဝ်းတွၼ်ႈ ပဵၼ်ၵေႃႉႁၵ်ႉၵၼ် ပွၵ်ႈတၢင်းသုတ်းၼႆလႄႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၸၢႆးလႆႈႁၢင်ႈႁႅၼ်းမႃး။ ၵူၺ်းၵႃႈ ဢမ်ႇပဵၼ်ၸွမ်းၼင်ႇဢၼ်တၢင်းယိူင်းဢၢၼ်းမၼ်းၸၢႆးႁၢင်ႈႁႅၼ်းဝႆႉၼၼ်ႉသေဢိတ်း။ ၸၢႆးၵေႃႈ တိူဝ်ႉၸႂ်ယူႇႁင်းၵေႃႉလဵဝ် မၼ်းႁဵတ်းၼၼ်။ ၵူၺ်းၵႃႈ ၸိူင်ႉႁိုဝ်ၵေႃႈယဝ်ႉ ပွၵ်ႈၼႆႉ လူႉသုမ်းသေတႃႉၼႆၵေႃႈ ပွၵ်ႈၼႃႈႁဝ်းမႃး ႁဝ်းတိုၼ်းမီးထႅင်ႈယူႇၵႂႃႇ ၵူၼ်းၸၢႆးလူင်ဢႃႈ။ မၼ်းၸၢႆးၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ်ဝႃႈ ႁဵတ်းၵၢၼ်တီႈၼႆႈၵေႃႈ ငိုၼ်းလိူၼ်ၵေႃႈဢေႇၼႃႇ ပၵ်းပိူင်ၵေႃႈၼမ်ၼႃႇဢႃႈလႃႈ။ မၢင်ၵမ်းၵမ်းၵေႃႈ ၶၢၼ်ႉႁဵတ်းဢဝ်ၵၢၼ်တီႈၼႆႈၼႆႉၼႄယူႇယဝ်ႉ။ ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇလႆႈမႃးယွၼ်းဢွၵ်ႇၵၢၼ်တီႈႁူဝ်ၼႃႈၶဝ်ၼႆႉယူႇ။